ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 ဝၼ်း လိူၼ်ထူၼ်ႈ 2 ပီ 2026 ၼႆၶႃႈၼေႃႈ။ ပေႃးထိုင်မႃးဝၼ်းမိူဝ်ႈၽုၵ်ႈၵေႃႈ တေပဵၼ်ဝၼ်း ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ဢွၼ်ၵၼ်မိူဝ်းၼိူဝ်လွႆတႆးလႅင်း တင်းၼမ်တင်းလၢႆယဝ်ႉၼႆၶႃႈၼေႃႈ။ မိူဝ်းပႂ်ႉႁပ်ႉတွၼ်ႈ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၼိူဝ်လွႆတႆးလႅင်း ၶွပ်ႈၶူပ်ႇ 79 ပီၼႆၶႃႈၼေႃႈ။ တွၼ်ႈတႃႇၶႃႈ ၸၢႆးၶမ်းလၢဝ်တႄႉၵေႃႈ ပီၼႆႉၵေႃႈ ပႆႇလႆႈပဵၼ်မိူဝ်းၶႃႈၼေႃႈ။ ဢၢင်ႈမိူဝ်းယူႇၶႃႈ ၵူၺ်းၵႃႈ ၵူၼ်းတီႈတေၶီႇလူတ်ႉမိူဝ်းၸွမ်းၶႃႈသမ်ႉ လႆႈဢဝ်သၢမ်ၵေႃႉၵူၺ်းၶႃႈၼေႃႈ။ ၶႃႈၵေႃႈပၼ်ပီႈၸၢႆးၼွင်ႉ မိူဝ်းၵႂႃႇယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ လႆႈၵူၼ်းမိူဝ်းမွၵ်ႈ ၸဵတ်းပႅတ်ႇၵေႃႉတႄႉၵေႃႈ ၶႃႈၵေႃႈတေၶိုၼ်ႈမိူဝ်းယူႇၼႆ ၼႂ်းၸႂ်ၵေႃႈ ဢဵၼ်းဢၢၼ်းဝႆႉ ၵူၺ်းၵႃႈ ၸွမ်းၼင်ႇတၢင်းဢဵၼ်းဢၢၼ်းလႄႈ တၢင်းပဵၼ်မႃးၵေႃႈ သမ်ႉၺႃးၵၼ်ၶႃႈၼေႃႈ။ တၢင်းဢဵၼ်းဢၢၼ်းလႄႈ တၢင်းပဵၼ်မႃး ၺႃးၵၼ် ဢၼ်ဝႃႈၼၼ်ႉၶႃႈၼႃႇ။ သၢင်ႈသီႇတိၼ်ၵေႃႈ ယင်းၸၢင်ႈပလၢတ်ႈယူႇ ၼႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၺ်းၵႃႈ ဢမ်ႇပဵၼ်မိူဝ်းသေတႃႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၵေႃႈ လႆႈႁဵတ်းပလၢၵ်ႈၶျွင်ႇႁႂ်ႈလႄႈ ၸွႆႈထႅမ်မိူဝ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼိူဝ်လွႆတႆးလႅင်းၼႆၶႃႈၼေႃႈ။ ပေႃႈလုင်းၸၢႆးႁဝ်းၶဝ် တၢင်းႁေႃတၢင်းႁိူၼ်းၵေႃႈ သိုဝ်ႉၽႃႈၸဵတ်ႉၼႃႈၶႃႈၼေႃႈ ၽႃႈၸဵတ်ႉတူဝ် တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶဝ် သူင်ႇၶိုၼ်ႈမိူဝ်းၸွမ်းၼႆၶႃႈၼေႃႈ။ ၶႃႈၸၢႆးၶမ်းလၢဝ်လႄႈ တင်းပေႃႈလုင်းၼႃႈလိင်ႇႁဝ်းၶဝ် ၸဝ်ႈမိူင်းၼိူဝ်ၵေႃႈ လႆႈႁဵတ်းပလၢၵ်ႈၶျွင်ႇႁႂ်ႈသူင်ႇမိူဝ်းၸွမ်းယဝ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈ ၽၢပ်ႈၽူမ်ၸႂ်ၼႆၶႃႈ။ ပေႃးၵႂၢမ်းထႆးဝႃႈ ၽၢပ်ႈၽူမ်ၸႂ် ပဵၼ်တီႈလီယိၼ်းၸူမ်းၸွမ်းၶႃႈၼေႃႈ။ ႁဝ်းၶႃႈလႆႈၸွႆႈထႅမ်ၸိူဝ်ႉၸၢတ်ႈ မႆႉၼိုင်ႈဝႃး ၶႃးၼိုင်ႈတႅပ်း ႁဝ်းၶႃႈပဵၼ်လႆႈၸိူင်ႉႁိုဝ်ၵေႃႈ ႁဝ်းၶႃႈၸွႆႈၵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ်ႁဝ်းပိူၼ်ႈၵေႃႈ ၽၢတ်ႇဝၢၼ်ႈယၢၼ်ႁိူၼ်းမႃး မႃးႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆၵေႃႈ ႁဝ်းၶႃႈၵေႃႈယိၼ်းၸူမ်း ဢဝ်ၵုင်ႇဢဝ်မုၼ်ၸွမ်းၶဝ်ၸဝ်ႈတႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးၼမ်ၼႆၵေႃႈ ပွင်ပဵၼ်လႆႈၼမ်ၼႆၵေႃႈ ၸွႆႈထႅမ်ၼမ်ၼႆ ၶႅၼ်းႁႃတီႈဝႃႈမီးၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈမႃးၼႆႉ တေထိုင်မႃးပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ 79 ပီယဝ်ႉ။ ႁဝ်းၶႃႈၵေႃႈ ဢမ်ႇထုၵ်ႇလီလူင် ထုၵ်ႇလီလိုမ်း ထုၵ်ႇလီလႆႈၽိုၼ်ႉၶိုၼ်းၶႃႈၼေႃႈ။ ဢၼ်မၢၼ်ႈပႅတ်ႉလႅၼ်ႁဝ်းၶႃႈၵႂႃႇ ပႅတ်ႉဢဝ်မိူင်းႁဝ်းၶႃႈၵႂႃႇ လုမ်းလုမ်းၼၼ်ႉၶႃႈၼႃႇ။ သၽၢပ်ႈတႆးႁဝ်းၵေႃႈ ၺႃးမၢၼ်ႈၶဝ် လွၵ်ႇလႅၼ်ပႅတ်ႉလႅၼ်ၵႂႃႇ လူင်းလၢႆးမိုဝ်း လဵၵ်ႈႁူဝ်မၢႆပၢင်လူင်ၸွမ်းၵၼ်ၶႃႈၼေႃႈ။ ႁဵတ်းႁႂ်ႈမိူင်းတႆးႁဝ်းၶႃႈ လႆႈတူၵ်းသုမ်းၵႂႃႇၼႂ်းမိုဝ်းမၢၼ်ႈလုမ်းလုမ်း ၶၢဝ်းတၢင်း 79 ပီယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈမိူင်းၵျပၢၼ်ႇၼႆၶႃႈၼေႃႈ၊ တီႈမိူင်းၵျပၢၼ်ႇၼႆႉၵေႃႈ တေမီးပၢင်လိူၵ်ႈတင်ႈ လူင်ပွင်ၸိုင်ႈၼႆၶႃႈၼေႃႈ။ ဝၼ်းဢႃးတိတ်ႉတေထိုင်ၼႆႉၶႃႈၼေႃႈ၊ ဝၼ်းထီႉ 8 ၼႆႉၶႃႈၼႃႇ။ ဝၼ်းဢႃးတိတ်ႉတေထိုင်ၼႆႉ ဝၼ်းထီႉ 8 ၼႆႉ တီႈမိူင်းၵျပၢၼ်ႇၵေႃႈ တေမီးပၢင်လိူၵ်ႈတင်ႈ၊ တီႈမိူင်းထႆးၵေႃႈ တေမီးပၢင်လိူၵ်ႈတင်ႈ၊ ပိူၼ်ႈတေလိူၵ်ႈတင်ႈလူင်ပွင်ၸိုင်ႈမႂ်ႇ ၶိုၼ်ႈမႃး ဢုပ်ႉဝၢၼ်ႈပိူင်မိူင်း ယိပ်းဝၢၼ်ႈယိပ်းမိူင်းၼႆၶႃႈၼေႃႈ။ ယဝ်ႉၵေႃႈ ၼၢႆးယူၵ်ႉၶွင်မိူင်းယီႇပုၼ်ႇတႄႉၵေႃႈ ၸိုဝ်ႈဝႃႈ သၼႃႇဢေႇ ထႃႇၶႃႇဢီႇၵီႇ ၼႆၶႃႈၼေႃႈ။ သၼႃႇဢေႇ ထႃႇၶႃႇဢီႇၵီႇ ၼႆႉပဵၼ်ၽူႈယိင်းၶႃႈၼေႃႈ။ ဢႃႇယုၵေႃႈ တေမွၵ်ႈ 40 ပၢႆၵူၺ်းၶႃႈၼေႃႈ။ ၼႆႉၵေႃႈ မၼ်းၼၢင်းၼႆႉ ဝၼ်းၼၼ်ႉၼႆႉ မႃးပဵၼ်လူင်ပွင်ၸိုင်ႈယဝ်ႉၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈ မၼ်းၼၢင်းဝႃႈ သင်ၸိူဝ်ႉဝႃႈ ၶႄႇၶဝ် ၶဝ်ႈႁုပ်ႈသိမ်း မိူင်းထႆႇဝၢၼ်ႇ ပေႃးၼႆၸိုင် ႁဝ်းၼႆႉ လူဝ်ႇလႆႈၶဝ်ႈၸွႆႈမိူင်းထႆႇဝၢၼ်ႇၵမ်းလဵဝ်။ ၵွပ်ႈပိူဝ်ႈဝႃႈ မိူင်းထႆႇဝၢၼ်ႇလႄႈတင်းမိူင်းႁဝ်းၼႆႉ မၼ်းဢိူမ်ႈၸမ်ၵၼ်ၼႆၶႃႈၼေႃႈ။ မၼ်းတေတုမ်ႉတိူဝ်ႉတေႃႇ လွင်ႈၵၢၼ်ႁူမ်ႇလူမ်ႈၶွင်မိူင်းႁဝ်း လွင်ႈမၼ်ႈၶူင်းၶွင်မိူင်းႁဝ်းၼႆၶႃႈၼေႃႈ။ ပေႃးမၼ်းၼၢင်းလၢတ်ႈၸိူင်ႉၼၼ်ၼႆၵေႃႈ ၶႄႇၶဝ်ၵေႃႈ ၸႂ်လမ်တႄႉၸႂ်လမ်ဝႃႈၶႃႈၼေႃႈ။ ဢၼ်ပဵၼ် ၽွင်းၶဵဝ်ၶႄႇ ၽွင်းတၢင်ၶႄႇ ဢၼ်တူၵ်းၼႃႈတီႈပုၼ်ႈၽွၼ်းယူႇတီႈမိူင်းယီႇပုၼ်ႇၼၼ်ႉ မၼ်းၵေႃႈဢွၵ်ႇမႃးၽူတ်ႉၶေႃႈၵႂၢမ်းဝႃႈ ဢၼ်လူင်ပွင်ၸိုင်ႈယီႇပုၼ်ႇၵေႃႉၼႆႉ ၵျႃႇပၢၼ်ႇၵေႃႉၼႆႉ လၢတ်ႈၼႆႉ ဢမ်ႇထုၵ်ႇမႅၼ်ႈ လူဝ်ႇလႆႈတတ်းၶေႃးမၼ်းပႅတ်ႈ တတ်းႁူဝ်မၼ်းပႅတ်ႈၼႆၶႃႈၼေႃႈ။ ၵူၺ်းၵႃႈ မၼ်းမႃးၽူတ်ႉဢွၵ်ႇၸိူင်ႉၼၼ် ၵမ်းဢွၼ်ႇၵူၺ်းၵေႃႈ မၼ်းၵေႃႈၶိုၼ်းလူပ်းၵႂႃႇပႅတ်ႈ ၶိုၼ်းမွတ်ႇပႅတ်ႈၶႃႈၼေႃႈ။ မွတ်ႇပႅတ်ႈသေတႃႉၼႆၵေႃႈ သမ်ႉမီးၸုမ်းဢီႈသင်ၶႃႈၼႆႉ ၸုမ်းတၢင်းဢမေႇရိၵၢၼ်ႇၶဝ် ပိူၼ်ႈၵေႃႈတၼ်းႁၼ်ယဝ်ႉလႄႈ ပိူၼ်ႈၶႅပ်ႉဝႆႉၼၼ်ႉၶႃႈၼႃႇ ၶႅပ်ႉဝႆႉဢၼ်တီႈၶဝ်ၽူတ်ႉလူင်းၼၼ်ႉ။ ဢၼ်ၼႆႉၵေႃႈ ထုၵ်ႇတၢင်းၵျႃႇပၢၼ်ႇၶဝ် လိုပ်ႈဢွၵ်ႇမိူင်းၵႂႃႇၵမ်းသိုဝ်ႈၶႃႈၼေႃႈ။ တေဢမ်ႇပၼ်ယူႇၼႂ်းမိူင်းယဝ်ႉၼႆ ၼႆၵေႃႈ လႆႈထွၼ်တူဝ်ဢွၵ်ႇမိူင်းၵျႃႇပၢၼ်ႇၵႂႃႇၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ မိူင်းၶႄႇၶဝ်ၵေႃႈ ၸႂ်လမ်တႄႉၸႂ်လမ်ဝႃႈၶႃႈ တီႈၼႃႇယူၵ်ႉယီႇပုၼ်ႇ လူင်ပွင်ၸိုင်ႈၵျႃႇပၢၼ်ႇ မႃးလၢတ်ႈၵႂၢမ်းၸိူင်ႉၼႆၼႆၶႃႈၼႃႇ။ ဢၼ်ပဵၼ်ၶႄႇၶဝ်ၵေႃႈ ႁၢမ်ႈၵူၼ်းၶႄႇၶဝ် ၶဝ်ႈမိူဝ်းလဵၼ်ႈမိူင်းၵျႃႇပၢၼ်ႇ၊ ၽႂ်တေဢမ်ႇလႆႈမိူဝ်းလဵၼ်ႈမိူင်းၵျႃႇပၢၼ်ႇၼႆဝႃႈ။ ၵျႃႇပၢၼ်ႇလႄႈတင်းၶႄႇႁဝ်း မိူဝ်ႈလဵဝ်ၼႆႉ သၢၼ်ၶတ်းၵၼ် ဢမ်ႇမႅၼ်ႈၵၼ်ၼႆၼေႃႈ။ ၵူဝ်ၵူၼ်းၵျႃႇပၢၼ်ႇၶဝ် ႁဵတ်းႁၢႆႉႁင်းၵူၼ်းႁဝ်းၼႆ လူင်ပွင်ၸိုင်ႈမိူင်းၶႄႇၵေႃႈ ပၼ်ၾၢင်ႉၵူၼ်းမိူင်းၶႄႇ ယႃႇပေၵႂႃႇလဵၼ်ႈမိူင်းၵျႃႇပၢၼ်ႇၼႆ ႁဵတ်းႁႂ်ႈၵူၼ်းလဵၼ်ႈမိူင်းၵျႃႇပၢၼ်ႇၼႆႉ ယုပ်ႈယွမ်းလူင်းၵႂႃႇ တင်းၼမ်တင်းလၢႆလႄႈ ႁဵတ်းႁႂ်ႈမိူင်းၵျႃႇပၢၼ်ႇၵေႃႈ လၢႆးလႆႈၶဝ်ႈၼႂ်းမိူင်းမၼ်းၶႃႈၼေႃႈ၊ လၢႆးငိုၼ်းၶဝ်ႈမိူင်းမၼ်းၵေႃႈ ႁၢႆၵႂႃႇတင်းၼမ်မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မၼ်းၼၢင်းၼႆႉၵေႃႈ ထုၵ်ႇၺႃး ပိူၼ်ႈသႄႉၼႄး တၢင်းၼိုင်ႈယဝ်ႉတၢင်းၼိုင်ႈ မဵဝ်းမဵဝ်းၼႆ ဢမ်ႇထုၵ်ႇလီလၢတ်ႈၵႂၢမ်းၶေႃႈၼႆႉၼႆ ၸိူင်ႉၼႆၼႃႇ။ မၼ်းၼၢင်းၵေႃႈလႄႈ ယုပ်ႈသၽႃးၶႃႈၼေႃႈ၊ ယုပ်ႈသၽႃးယဝ်ႉ ႁႂ်ႈလိူၵ်ႈတင်ႈမႃးထႅင်ႈၵေႃႉမႂ်ႇၼႆၶႃႈၼေႃႈ။ ပွင်ႇဝႃႈ ယုပ်ႈသၽႃးၼႆႉ ပဵၼ်ၵႂၢမ်းထႆးၶႃႈၼေႃႈ၊ ပေႃးၵႂၢမ်းတႆး ပွင်ႇဝႃႈ ၶျႃႉဝၢင်းပႅတ်ႈၼၼ်ႉၶႃႈၼႃႇ၊ ၶျႃႉဝၢင်းပႅတ်ႈ လုတ်ႉတေႃႇသၽႃး ႁႂ်ႈၵေႃႈ ႁႂ်ႈမီးပၢင်လိူၵ်ႈတင်ႈၶိုၼ်ႈမႂ်ႇထႅင်ႈ၊ ဢဝ်ၵူၼ်းမိူင်းၵျိူၵ်ႈဝႃႈ ၵူၼ်းမိူင်းၵျိူၵ်ႈၽႂ်ၵေႃႈ ႁႂ်ႈလိူၵ်ႈၵေႃႉၼၼ်ႉ ၶိုၼ်ႈမႃးယိပ်းမိူင်းၼႆၶႃႈၼေႃႈ။ ပေႃးဝႃႈမၼ်းၼၢင်းၼႆႉ သမ်ႉၸႂ်ႁၵ်ႉဝၢၼ်ႈႁၵ်ႉမိူင်းမၼ်း ၼမ်ၼႃႇဢႃးလႃးၶႃႈၼေႃႈ၊ ဢမ်ႇၵူဝ်ဝႃႈ မိူင်းမႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇမိူင်းၶႄႇၶဝ် ၽိတ်းၸႂ်ၶႃႈၼေႃႈ။ ဢၼ်လူင်ပွင်ၸိုင်ႈၵျႃႇပၢၼ်ႇၶဝ် တီႈပူၼ်ႉမႃးၸိူဝ်းၼႆႉ ၵူၼ်းထဝ်ႈၵူၼ်းၵႄႇၸိူဝ်းၼႆႉတႄႉၵေႃႈ ဢမ်ႇပေႃးႁတ်းၶႅင်ၶေႃးတေႃႇၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉပဵၼ်မိူင်းမႁႃႇဢမ်းၼၢတ်ႈ မၢႆသၢမ်ၶွင်ၵမ်ႇၽႃႇၶႃႈၼေႃႈ။ မၢႆၼိုင်ႈၼႆႉပဵၼ်ဢမေႇရိၵၢၼ်ႇၶႃႈၼေႃႈ၊ မၢႆသွင်ပဵၼ်ရတ်ႉသျႃး၊ မၢႆသၢမ်ၼႆႉပဵၼ်ၶႄႇၼႆၶႃႈၼေႃႈ။ မိူင်းၶႄႇၼႆႉၵေႃႈ မိူင်းမၼ်းၵေႃႈယႂ်ႇၼႃႇ ႁေ ႁူဝ်ၼပ်ႉၵူၼ်းမၼ်းမီးပဵၼ် 1400 လၢၼ်ႉၶႃႈၼေႃႈ။ ယဝ်ႉၵေႃႈ ဢဵၼ်ႁႅင်းသိုၵ်းမၼ်းမီးပဵၼ် 2-3 လၢၼ်ႉၵမ်းလဵဝ်ၶႃႈၼႃႇ။ မၼ်းၵေႃႈမီးၶီႇပၼႃးဝုတ်ႉ ဢၼ်ယိုဝ်းၸမ်ယိုဝ်းၵႆယိုဝ်းပၢၼ်ၵၢင်ၸိူဝ်းၼႆႉ မီးမူတ်းၶႃႈ။ ယဝ်ႉၵေႃႈမီးပႃးၼိဝ်ႇၶလီးယႃးႁေ ႁဵတ်းႁႂ်ႈမိူင်းႁိမ်းႁွမ်းၸိူဝ်းၼႆႉ ၵဵင်ႇၵူဝ်ၶွင်မိူင်းၶႄႇၶႃႈၼေႃႈ။ ၵူၺ်းၵႃႈ ၼၢင်းသၼႃႇဢီႇ ၶႃႇသႃႇဢိၵီႇၼႆႉၶႃႈၼႃႇ၊ သၼႃႇဢီႇ ထႃႇၶႃႇဢိၵီႇၶႃႈၼေႃႈ၊ ထႃႇၶႃႇဢိၵီႇၼႆႉ မၼ်းၵေႃႈဢမ်ႇၵူဝ်ၶႄႇၶႃႈၼေႃႈ။ မၼ်းဝႃႈ ႁဝ်းလူဝ်ႇလႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းႁဝ်း၊ ႁဝ်းလူဝ်ႇလႆႈၽိူမ်ႉထႅမ်ဢဵၼ်ႁႅင်းသႅၼ်ယႃႇၼုၽၢပ်ႈ ၵွင်ႈၵၢင်ႇလၢၵ်ႈၼၢၵ်ႈၶွင်ႁဝ်း ၼင်ႇႁိုဝ်မၼ်းပေႃးတေၶိုတ်းၸၼ်ႉၶိုတ်းၵၢပ်ႈ ဢၼ်ႁဝ်းဢမ်ႇပႆႇမီးၸရူတ်ႇၸိူဝ်းၼႆႉ ၼင်ႇႁိုဝ်တေမီးမႃးၼႆၶႃႈၼေႃႈ။ ဢၼ်တီႈၶဝ် ၵွပ်ႈပိူဝ်ႈဝႃႈ သိုၵ်းၵျႃႇပၢၼ်ႇၼႆႉ ၶဝ်ၵေႃႈသုမ်းသိုၵ်းမိူဝ်ႈပၢၼ်သိုၵ်းၵျႃႇၵမ်ႇၽႃႇပွၵ်ႈသွင်ႁေၼႆလႄႈ ၼႂ်းၵူတ်ႇမၢႆရတ်ႉထမၼုၼ်း ပၵ်းပိူင်ၸိုင်ႈမိူင်းၶဝ်ၼၼ်ႉၶႃႈၼႃႇ ၼႂ်းမၢတ်ႈတြႃႇ 9 ၼၼ်ႉၶႃႈၼေႃႈ ၼႂ်းပုတ်ႉမ 9 ၼၼ်ႉ တႅမ်ႈဝႆႉဝႃႈ တေဢမ်ႇလႆႈၶႂၢၵ်ႈဢဵၼ်ႁႅင်းသိုၵ်းၶႃႈၼေႃႈ၊ တေဢမ်ႇလႆႈၶႂၢၵ်ႈဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ။ ၵွပ်ႈပိူဝ်ႈဝႃႈ ၵျႃႇပၢၼ်ႇၼႆႉ မၼ်းႁၢႆႉမၼ်းမိူၵ်ႈၼႃႇ၊ မိူဝ်ႈၵွၼ်ႇၼႆႉ ၵႂႃႇတိုၵ်းဢဝ်မိူင်းပိူၼ်ႈ ပေႉၵိၼ်မိူင်းပိူၼ်ႈ မႃးၽႅဝ်မိူင်းမၢၼ်ႈမိူင်းတႆးၶႃႈၼေႃႈ၊ ၶဝ်ႈၵႂႃႇၼႂ်းမိူင်းၶႄႇ မိူင်းၵဝ်းလီ ၸိူဝ်းၼၼ်ႉ မၼ်းၵေႃႈယိုတ်းဢဝ်မူတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းႁၢႆႉဢၼႃႇဢႃးလႃး မၼ်းမိူၵ်ႈၼႃႇဢႃးလႃးၶႃႈၼေႃႈ။ ၽိူဝ်ႇဝႃႈ ဢမေႇရိၵၢၼ်ႇ ဢဝ်ၼိဝ်းၶလီးယႃးမႃးပွႆႇသႂ်ႇမိူင်းၶဝ်သွင်လုၵ်ႈၼႃႇ ႁီႇရူဝ်ႇသျီးမႃး ၼႃႇၼႃႇသၵီႇ လႄႈ ၵွႆယွၵ်းယွႆးၵႂႃႇၶႃႈၼေႃႈ။ ၶဝ်ၵေႃႈယွမ်းသုမ်းသိုၵ်းၶႃႈၼေႃႈ၊ ယွမ်းသုမ်းသိုၵ်း ယွမ်းၵႃႈ ဢၼ်ၶဝ်ၵႂႃႇပေႉၵိၼ်မိူင်းပိူၼ်ႈ ယိုတ်းမိူင်းပိူၼ်ႈၸိူဝ်းၼၼ်ႉ ၶဝ်လႆႈသၢႆႈယေႃႇသၢႆႈတႅၼ်းမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးႁဝ်း မိူင်းမၢၼ်ႈၸိူဝ်းၼႆႉ ၶဝ်လႆႈသၢႆႈတႅၼ်းၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၵႃးၵျႃႇပၢၼ်ႇ မိူဝ်ႈၵူႈပွၵ်ႈၶႃႈၼေႃႈ။ မေႃးၶႄႇလီႇ ဢၼ်ဝႃႈၼၼ်ႉၶႃႈၼႃႇ လႅၼ်ႈယူႇၼႂ်းဝဵင်းတူၼ်ႈတီး ၵႃးထဝ်ႈမိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉပဵၼ်ၵႃးၵျႃႇပၢၼ်ႇၸွႆႈမႃးဝႃႈၼၼ် ဢၼ်တီႈၶဝ်မႃးပေႉၵိၼ်မိူင်းတႆးႁဝ်းၶႃႈၼေႃႈ။ ႁဵတ်းႁႂ်ႈမိူင်းမၢၼ်ႈမိူင်းတႆး ပဵၼ်ၽိုၼ်းပဵၼ်ၾႆး တုၵ်ႉၶယွၼ်ႉၶဝ်ၼႆႉ ဢမေႇရိၵၢၼ်ႇၸႂ်ႉသၢႆတႅၼ်းၶိုၼ်းမူတ်းၶႃႈၼေႃႈ တီႈၶဝ်မႃးႁဵတ်းႁၢႆႉမိူင်းပိူၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းမၢတ်ႉတြႃႇ 9 ၶွင်ၶဝ်ၼၼ်ႉ တေဢမ်ႇလႆႈၶႂၢၵ်ႈဢဵၼ်ႁႅင်းသိုၵ်း တေဢမ်ႇလႆႈၶႂၢၵ်ႈဢဵၼ်ႁႅင်းသႅၼ်ယႃႇၼုၽၢပ်ႈၼႆၶႃႈၼေႃႈ။ ၵမ်းၼႆႉ မၼ်းၼၢင်းၼႆႉ ၶိုၼ်ႈမႃးၶႃႈၼေႃႈ မိူဝ်ႈတၢင်းၼႆႉ မိူဝ်ႈမၼ်းၼၢင်းတေၶိုၼ်ႈမႃးၼႆႉၵေႃႈ မီးၵူၼ်းၸၢႆးၵေႃႉ ပဵၼ်လူင်ပွင်ၸိုင်ႈၶဝ်ၶႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်ၶႂ်ႈၶႂၢၵ်ႈဢဵၼ်ႁႅင်းသိုၵ်းၶဝ် ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ် မိူၼ်ၵၼ်ၶႃႈၼေႃႈ။ ၶဝ်တေၽိူမ်ႉဢဵၼ်ႁႅင်းငူပ်ႉၵလႃးႁူမ်ၶဝ်ၼၼ်ႉၼႃႇ။ ၵူၺ်းၵႃႈ ၼႃႇယူၵ်ႉၵေႃႉၼၼ်ႉၵေႃႈ လူၼ်ႉပိူၼ်ႈလၵ်ႉလွမ်ယိုဝ်းတၢႆပႅတ်ႈၶႃႈၼေႃႈ။ ယဝ်ႉၵေႃႈ မၼ်းၼၢင်းၼႆႉၵေႃႈ ၶိုၼ်ႈမႃးတႅၼ်းၶႃႈၼေႃႈ။ ၵမ်းၼႆႉ မၼ်းၼၢင်းၼႆႉ ယုပ်ႈသၽႃးၵႂႃႇယဝ်ႉၼႆ ၵမ်းၼႆႉ မႃးလိူၵ်ႈတင်ႈထႅင်ႈၵမ်းၼိုင်ႈၼႆႉ မၼ်းၼၢင်းၼႆႉ တေပေႉထလူမ်ႇထလၢႆးၼႆႉ။ မိူဝ်ႈလဵဝ်ၼႆႉ မၼ်းမီး ၽူဝ်း ဢၼ်ဝႃႈၼၼ်ႉၶႃႈၼႃႇ။ ၽူဝ်းၼႆႉ ပွင်ႇဝႃႈ ၸုမ်းဢၼ်တီႈၶၢတ်ႈလၢမ်းဝႆႉဝႃႈ ၵေႃႉလႂ်လႆႈၶၼႅၼ်းမၼ်းလႆႈၼမ် ၶၼႅၼ်းမၼ်းလႆႈၼမ် ဢမၢတ်ႈမၼ်းလႆႈၼမ်ၼႆ ၸိူင်ႉၼႆၶႃႈၼေႃႈ။ မၼ်းၼၢင်းၼႆႉ လႆႈဢမၢတ်ႈမၼ်းၼမ်သေပိူၼ်ႈၶႃႈဝႃႈ ပႆႇထိုင်ဝၼ်းဢၼ်ၼႆႉၶႃႈၼႃႇ။ မၼ်းၼၢင်းၼႆႉ သမ်ႉပဵၼ်ၵူၼ်းလုၼ်ႈမႂ်ႇ မေႃႁွင်ႉၽဵင်းႁွင်ႉၵႂၢမ်း မေႃႁႆႈတိင်ႇၶႃႈၼေႃႈ ႁႆႈၵွင် တွႆႇၵွင် ႁႆႈတိင်ႇ ၸိူင်ႉၼႆ ၵူႈၸိူဝ်ႉၵူႈမဵဝ်း။ ၵမ်းၼႆႉ ၵူၼ်းလုၼ်ႈမႂ်ႇၼႆႉ သမ်ႉၵျိူၵ်ႈမၼ်းၼၢင်း ယဝ်ႉၵေႃႈ မၼ်းၼၢင်းၼႆႉ ဢမ်ႇၵူဝ်ၽႂ်ၶႃႈၼေႃႈ မၼ်းၼၢင်းၼႆႉ ဢမ်ႇၵူဝ်ၶႄႇ။ ဝၼ်းၼၼ်ႉ တူဝ်ႇၼႄႇထရမ်ႉ ၶိုၼ်ႈမႃးတီႈမိူင်းၵျႃႇပၢၼ်ႇၼႆႉ မၼ်းၼၢင်းဝႃႈ ၵႂႃႇတူင်ႉတၵ်ႉ တူဝ်ႇၼႄႇထရမ်ႉၶႃႈၼေႃႈ ၵႂႃႇယိပ်းမိုဝ်းၵၼ်ႁေ တေၶတ်းၸႂ်ၵႂႃႇၼႆၶႃႈၼေႃႈ ပူၵ်းပွင်ဝၢၼ်ႈမိူင်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ ႁႂ်ႈမၼ်းမီးဢႃႇဝုတ်ႉ ၵူႈၸိူဝ်ႉၵူႈမဵဝ်း ၶီႇပၼႃးဝုတ်ႉၶႃႈၼေႃႈ သႅၼ်ယႃႇၼုၽၢပ်ႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆ မၼ်းၵေႃႈလၢတ်ႈၼႄ တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ၸူမ်းၶႃႈၼေႃႈ ၸူမ်း လႆႈၸူမ်းဝႃႈ ၶႃသွင်ၵေႃႉၼႆႉ ၶႃမႅၼ်ႈၵၼ်ၼႃႇၶႃႈၼေႃႈ ၶႃမႅၼ်ႈၵၼ်ၼႃႇ။ ၼင်ႇႁိုဝ်မၼ်းပေႃးတေမီးၼိဝ်းၶလီးယႃး ၼင်ႇႁိုဝ်မၼ်းပေႃးတေမီး ၶီႇပၼႃးဝုတ်ႉ ၵႂၢမ်းလဵဝ်ၼိူဝ်သဵင်ႈ ၸိူင်ႉၼႆၶႃႈၼေႃႈ မၼ်းၼၢင်းတေလႆႈၶတ်းၸႂ်ၶႃႈၼေႃႈ ၶတ်းၸႂ်။ ၵမ်းၼႆႉ ၵူၼ်းမိူင်းၵေႃႈ ၵျိူၵ်ႈမၼ်းၼၢင်းၼႆႉ ဝၼ်းထီႉ 8 ၼႆႉ တေလိူၵ်ႈတင်ႈၵၼ်ၶႃႈၼေႃႈ။ ပိူၼ်ႈၶၢတ်ႈလၢမ်းဝႆႉ မၼ်းၼၢင်းၼႆႉ တေပေႉ 100 ပိူဝ်ႇသႅၼ်ႉ 100 ပိူဝ်ႇသႅၼ်ႉၼႆၶႃႈၼေႃႈ။ မၼ်းၼၢင်းၼႆႉ တေလႆႈသဵင်ၵၢင်ၸႂ်ယူႇ မွၵ်ႈ 310 တီႈၼင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈသဵင်ၵၢင်ၸႂ် 310 တီႈၼင်ႈၼႆ မၼ်းၶႂ်ႈႁဵတ်းသင်ၵေႃႈ ႁဵတ်းလႆႈမူတ်းၼႆၶႃႈၼေႃႈ။ ဝႃႈၶႂ်ႈၵႄႈၶႆရတ်ႉထမၼုၼ်းၵေႃႈ လႆႈမူတ်းၼႆၶႃႈၼေႃႈ။ ႁဵတ်းၼႆ ၵမ်းၼႆႉ ႁဝ်းၶႃႈမႃးၸဵၼ်းၸႃးတူၺ်း ၵူၼ်းယီႈပုၼ်ႇၶဝ်ၵေႃႈ ၶဝ်ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းၶဝ်ၶႃႈၼေႃႈ။ မိူဝ်ႈၵူၼ်းၼႃႇယူၵ်ႉဢွၼ်တၢင်းၼႆႉ ၵူႈၵေႃႉၵေႃႉ ၵူႈသိုပ်ႇသိုပ်ႇ ၵူႈပၢၼ်ပၢၼ်မႃးၼႆႉ လၵ်ႉၵူဝ်ၶႄႇၶႃႈၼႃႇ။ ၵူဝ်ၶႄႇဢမ်ႇၵႃႉတၶၢႆတေႃႇႁဝ်းဝႃႈ ၵူဝ်ၶႄႇႁဵတ်းၼၼ်ႁဵတ်းၼႆဝႃႈၼႆ။ ၵူၺ်းၵႃႈ ၼႃႇယူၵ်ႉၵေႃႉၼႆႉ ဢၼ်ပဵၼ်မႄႈယိင်းၼႆႉ ၸႂ်ႁၢဝ်ၶႃႈၼေႃႈ၊ ၸႂ်ႁတ်း ၸႂ်ႁၢၼ် ၸႂ်ႁၢဝ်၊ မၼ်းၵူဝ်ၵိၼ်ၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽၢႆႇလင်မၼ်း မီးဢမေႇရိၵၢၼ်ႇၶႃႈၼႃႇ။ ၵမ်းၼႆႉ သင်ၸိူဝ်ႉဝႃႈ ၶႄႇၼႆႉ မႃးယိုတ်းမိူင်းထႆႇဝၢၼ်ႇဝႃႈၼႆၸိုင် မၼ်းတေဢဝ်ဢဵၼ်ႁႅင်းသိုၵ်းၶဝ် ၶဝ်ႈႁႄႉၵင်ႈၸွႆႈမိူင်းထႆႇဝၢၼ်ႇၼႆ မၼ်းၼၢင်းၼႆႉ လႆႈဝႃႈ ၵျႃႉတႄႉၶႃႈၼေႃႈ၊ ၵူၼ်းမိူင်းၵေႃႈ လႆႈၸႂ်ၶႃႈၼေႃႈ။ ႁဝ်းၶႃႈမႃးတူၺ်း ၵူၼ်းႁဝ်းၼႂ်းၵမ်ႇၽႃႇၼႆႉ ၶိူဝ်းလႂ်ဢမ်ႇၶိူဝ်းလႂ်ၵေႃႈ ပိူၼ်ႈၵေႃႈႁၵ်ႉၸိူဝ်ႉႁၵ်ႉၶိူဝ်းပိူၼ်ႈၶႃႈၼေႃႈ။ ၸိူဝ်ႉဝူင်ႈၵေႃႈဝူင်ႈပႅင်းၶႃႈၼေႃႈ၊ ၸိူဝ်ႉမႅင်းၵေႃႈမႅင်းႁၵ်ႉ။ ၵူၺ်းၵႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼႃႇၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉတႄႉၵေႃႈ သိုၵ်းတႆးႁဝ်းၶႃႈ မီးယူႇၸုမ်းၼိုင်ႈၶႃႈၼေႃႈ။ ၸုမ်းၼၼ်ႉၼႆႉၼႆႉ ၵႂႃႇႁွင်ႉပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်းၶႃႈၼေႃႈ။ ဢၼ်ဢမ်ႇၸႂ်ႈၸိူဝ်ႉၶိူဝ်းတႆးႁဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၶဝ်ယူႇၼႂ်းမိူင်းတႆးၶႃႈၼေႃႈ။ ၵူၺ်းၵႃႈ ၶဝ်ယူႇၼႂ်းမိူင်းတႆးယူႇ ၵူၺ်းၵႃႈ ၶဝ်ဢမ်ႇႁၵ်ႉၶိူဝ်းတႆးၶႃႈၼေႃႈ။ သိုၵ်းတႆးႁဝ်း ဝၢင်ႇၸုမ်းၼႆႉ ၵႂႃႇႁွင်ႉၸိူဝ်ႉၶိူဝ်းပိူၼ်ႈ မႃးပေႉၵိၼ်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ ဢမ်ႇပႆႇႁၼ်သိုၵ်းၸုမ်းလႂ်ၶႃႈ။ ၵႂႃႇႁွင်ႉၵူၼ်းၼွၵ်ႈႁိူၼ်းသေလႄႈ မႃးပေႉၵိၼ်ၵူၼ်းၼႂ်းႁိူၼ်းၶႃႈၼေႃႈ။ ႁဝ်းၶႃႈႁၼ်သိုၵ်းတႆး တၢင်းဝၢၼ်ႈႁႆးၶႃႈၼေႃႈ၊ ၵႂႃႇႁွင်ႉဢဝ်ပိူၼ်ႈ မႃးပေႉၵိၼ်ၵူၼ်းမိူင်းတႆးႁဝ်း၊ လူလၢႆယမ်တၢႆၵူၼ်းမိူင်းတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယီႈပုၼ်ႇၶဝ် ၼင်ႇႁိုဝ်ၶႄႇပေႃးတေဢမ်ႇပေႉၵိၼ်ႁဝ်းလႆႈၶႃႈၼေႃႈ၊ ၶဝ်ၵေႃႈတေၶတ်းၸႂ် ၼင်ႇႁိုဝ်ပေႃးတေမီးသႅၼ်ယႃႇၼုၽၢပ်ႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပိူၼ်ႈၵေႃႈၶတ်းၸႂ် မိူၼ်ၸိူင်ႉၼင်ႇမိူင်းထႆးၶႃႈၼေႃႈ။ မိူင်းထႆးၼႆႉၵေႃႈ ၵမ်ႇပူးၶျႃးမႃးယိုဝ်းၶဝ်ၼႆႉၵေႃႈ ပိူၼ်ႈၵႅတ်ႇၶႄၵၢင်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၶႃႈၼေႃႈ။ သိုၵ်းတႆးႁဝ်းၶႃႈလူး ၵူဝ်းၵၢင်ႉမႃးမတ်ႉၵႂႃႇ မႃးတီႉၵႂႃႇ မႃးၸွၵ်းၵႂႃႇ ၸိူဝ်းၼႆႉ ၸွင်ႇသိုၵ်းတႆးၶူဝ်းၶဵဝ်ႁဝ်းၶႃႈ ၵႂႃႇၸွႆႈၵႄႈလိတ်ႈၵႄႈၶႆပၼ်၊ ၸွင်ႇၶူဝ်းၶဵဝ်ႁဝ်းၶႃႈ ၵႂႃႇလၢတ်ႈပၼ်ၶႃႈၼေႃႈ၊ ပွႆႇမႃးပၼ်ၵူၼ်းတႆးႁဝ်းၶိုၼ်းလႄႈ ၸိူင်ႉၼၼ်ၸိူင်ႉၼႆၼႆ ၸွင်ႇသိုၵ်းၶူဝ်းၶဵဝ် မႃးၸွႆႈလၢတ်ႈၸွႆႈၵႄႈၶႆပၼ်ၶႃႈၼႃႇ။ ဢမ်ႇႁၼ်သိုၵ်းၶူဝ်းၶဵဝ်မႃး ဢွၵ်ႇမႃးလၢတ်ႈၸွႆႈၵူၼ်းမိူင်းတႆးႁဝ်း ပိူၼ်ႈၵေႃႈပေႃႉထုပ်ႉ ၵမ်ႈၽွင်ႈၵေႃႈ ၺႃးၶႃပေႃးႁၵ်း ၶႅၼ်ပေႃးႁၵ်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တၢႆၵႂႃႇၵေႃႈမီးဢႃႉ။ ၵူၼ်းတႆးႁဝ်းၶႃႈ တႃႇ 44 ၵေႃႉၼႆၶႃႈၼေႃႈ ၵႂႃႇသၢၼ်ၶတ်း ၵႂႃႇပျႃးသၼ်ႇတႃႉၼႄၵၢင်ၸႂ် ဢၼ်တီႈသိုၵ်းၵူဝ်းၵၢင်ႉၼႆႉ မႃးၶုတ်းႁႄႈၶုတ်းၶမ်း တီႈၼမ်ႉမႃႉ ၼမ်ႉပွင်ႈ လႃႈသဵဝ်ႈၼႆၶႃႈၼေႃႈ။ ၵမ်းၼႆႉ သိုၵ်းၵူဝ်းၵၢင်ႉဝႃႈ သူၼႆႉပဵၼ်ၵူၼ်းမိူင်းဢွၼ်ႇၵူၺ်း ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈမီး သူပေႉႁတ်းလႃႇ မႃးႁႄႉၵင်ႈႁဝ်းၸိူင်ႉၼႆ မႃးပျႃးသၼ်ႇတႃႉတေႃႇႁဝ်းၼႆႉ တေႃႈၼင်ႇမၢၼ်ႈၼႆႉ မီးၵူႈၸိူဝ်ႉၵူႈမဵဝ်း ႁဝ်းတင်းယိုဝ်းလႆႈ ႁဝ်းတင်းတိုၵ်းလႆႈ ႁဝ်းတင်းဢဝ်ၵွႆလႆႈၼႆ ပေႃးမွၵ်ႈၵူၼ်းမိူင်းၸိူဝ်းၼႆႉ တေၶႃႈလႃႇႁင်ၼႆ သိုၵ်းၵူဝ်းၵၢင်ႉၼႆႉၵေႃႈ မႃးဝႅတ်ႉဢဝ်ၵူၼ်းမိူင်းႁေလႄႈ ၺွပ်းတီႈၺွပ်းမတ်ႉၵႂႃႇ ပေႃႉပေႃႉႁႅမ်ႁႅမ်ၶႃႈၼေႃႈ။ ဢၼ်သိုၵ်းတႆးၶူဝ်းၶဵဝ်ၼႆႉ ဢမ်ႇႁတ်းၵႂႃႇႁႄႉႁၢမ်ႈႁေဢိတ်းၶႃႈၼႆႉၼႃႇ။ ပိူၼ်ႈႁဵတ်းပၼ်ၵူၼ်းမိူင်းတႆးႁဝ်း မွၵ်ႈၵႃႈၼႆႉၼႆႉ သိုၵ်းတႆးၶူဝ်းၶဵဝ်ႁဝ်းၼႆႉၼႆ မၼ်း ဢၼ်မၼ်းႁတ်းၼႆႉ မၼ်းႁတ်းႁဵတ်းသင်ဢႃႇၼႆ ႁတ်းယွၼ်းၵိၼ်ၶဝ်ႈၵူၼ်းမိူင်းတႆးႁဝ်း ႁတ်းယွၼ်းဢဝ်လုၵ်ႈလၢင်းပိူၼ်ႈ ႁတ်းယွၼ်းၶဝ်ႈယွၼ်းငိုၼ်း ပေႃးဢမ်ႇသႂ်ႇဢမ်ႇလႆႈၼႆ တီႉမတ်ႉပေႃႉႁႅမ် ၸိူင်ႉၼႆၶႃႈၼႃႇ။ ဢၼ်ၶူဝ်းၶဵဝ်ႁတ်းတႄႉ မၼ်းႁတ်းတေႃႇၵူၼ်းမိူင်းတႆးႁဝ်းၵူၺ်း။ ပေႃးပဵၼ်သိုၵ်းတၢင်ႇမူႇတၢင်ႇၸုမ်း တၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းၼၼ်ႉတႄႉၵေႃႈ တွပ်ႇႁူဝ်မၼ်းၶဝ်ႈၵူၼ်ႈႁေၶႃႈၼေႃႈ။ မၼ်းႁတ်းဢွၵ်ႇမႃးသၢၼ်ၶတ်းသင်သေၸိူဝ်ႉသေမဵဝ်းၶႃႈၼႃႇ။ ပိူၼ်ႈမႃးတတ်းမႆႉတတ်းတွၵ်ႇႁဝ်း ပိူၼ်ႈမႃးၶုတ်းငိုၼ်းၶုတ်းၶမ်းၵႂႃႇၼႂ်းၽႅၼ်ႇလိၼ်မိူင်းတႆးႁဝ်း ပိူၼ်ႈမႃးတတ်းဢဝ်ၽႅၼ်ႇလိၼ်မိူင်းတႆးႁဝ်းၶႃႈၵႂႃႇၼႆႉ ၶူဝ်းၶဵဝ်ၼႆႉ ဢမ်ႇႁတ်းႁႄႉႁၢမ်ႈသင်လႃးလႃးၶႃႈၼႃႇ။ ပလွင်ၶဝ်ၼႆႉ တင်းၵျႃႉလိူဝ်ၶူဝ်းၶဵဝ်ထႅင်ႈၵွၼ်ႇ၊ ဢဵၼ်ႁႅင်းၵူၼ်းၶဝ်ၵေႃႈ ၸမ်ပႆႇၼမ်ပဵင်းၶူဝ်းၶဵဝ်ၶႃႈၼႃႇ။ ဝႃႈၶၢင်ပူၼ်ႉပႅၼ်ၼႃႈတီႈၶဝ်မႃးဝႃႈ ႁႂ်ႈၶၢင်ၼႆႉထွၼ်တပ်ႉၶဝ်ဢွၵ်ႇၵႂႃႇဝႃႈ ႁႂ်ႈၵူဝ်းၵၢင်ႉၼႆႉထွၼ်တပ်ႉဢွၵ်ႇၵႂႃႇၼႃႈတီႈပလွင်ဝႃႈၼႆ ၶုၼ်ဢီးယွၵ်ႇဢီးတမ်ၵၼ်ၼႆႉ ႁဝ်းၶႃႈၵေႃႈႁၼ်ယူႇၼၼ်ႉၶႃႈၼႃႇ။ ပလွင်ၼႆႉ ၸုမ်းမၼ်းလဵၵ်ႉလဵၵ်ႉဢွၼ်ႇၵူၺ်း တိုၵ်ႉႁႃတိတ်းတင်ႈမႃး မိူဝ်ႈ 2006 ၼႆႉ လႆႈဝႃႈႁတ်းႁၢၼ်လိူဝ်သေၶူဝ်းၶဵဝ်တႄႉတႄႉဝႃႈဝႃႈၼေႃႈ။ ၶူဝ်းၶဵဝ်ၼႆႉ ႁဝ်းဢမ်ႇႁၼ်မၼ်းႁတ်းႁၢၼ်ႁဵတ်းၸိူင်ႉၼၼ်ၶႃႈ။ ဢမ်ႇႁၼ်မၼ်းၸႂ်ႉၶၢင်ဢွၵ်ႇၵႂႃႇၼႂ်းပိုၼ်ႉတီႈမိူင်းတႆးႁဝ်း၊ ဢမ်ႇႁၼ်မၼ်းၸႂ်ႉပလွင်ဢွၵ်ႇပိုၼ်ႉတီႈၵႂႃႇ၊ ဢမ်ႇႁၼ်မၼ်းၸႂ်ႉၵူဝ်းၵၢင်ႉဢွၵ်ႇၵႂႃႇၼႂ်းပိုၼ်ႉတီႈမၼ်းၶႃႈၼေႃႈ။ သမ်ႉပၢႆၵႂႃႇႁွင်ႉဝႃႉႁွင်ႉပလွင် ႁေမႃးတိုၵ်းၶူဝ်းလၢႆးၼႆႉၵေႃႈ တၢင်းႁဵတ်းမၼ်းၼႆႉၶႃႈၼႃႇ။ ၼႂ်းၵမ်ႇၽႃႇလူင်မိူင်းၵူၼ်းႁဝ်းၼႆႉၼႆ ဢမ်ႇႁၼ်သိုၵ်းၸုမ်းလႂ်ၶႃႈ တီႈၵႂႃႇႁွင်ႉပိူၼ်ႈႁေမႃးပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇ။ ႁဝ်းၶႃႈႁၼ်သိုၵ်းၶူဝ်းၶဵဝ်ၼႆႉၵူၺ်းၶႃႈၼေႃႈ။ ႁၼ်သိုၵ်းၶူဝ်းၶဵဝ်ၼႆႉၵူၺ်း ဢၼ်ၵႂႃႇႁွင်ႉပိူၼ်ႈႁေ တၢင်ႇမူႇတၢင်ႇၸုမ်းမႃးပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇ၊ ၸိူဝ်ႉၶိူဝ်းၸဝ်ႈၵဝ်ႇပေႃးဢမ်ႇယူႇလႆႈ ၸိူဝ်ႉၶိူဝ်းၸဝ်ႈၵဝ်ႇ ပေႃးပဵၼ်ၼမ်ႉမူၼမ်ႉတၢႆလႄႈ ပၢႆႈၽၢတ်ႇဝၢၼ်ႈယၢၼ်ႁိူၼ်းယၢၼ်ႁႄလႄႈ မႃးၽႅဝ်မိူင်းထႆးၶႃႈၼေႃႈ။ သမ်ႉပၢႆၵႂႃႇသိမ်းဢဝ်တိူၵ်ႈႁႆႈလွၵ်းၼႃးပိူၼ်ႈထႅင်ႈႁႂ်ႈလႆႈၶႃႈၼႃႇ။ ဢႃႇၶႃႇဢၢမ်းၼမ်ႉငိူဝ်ႈၶွင်ၶူဝ်းၶဵဝ်ၼႆႉတႄႉၶႃႈၼႃႇ။ ပေႃးလုၵ်ႈတွင်ႉမႆႈၶဝ်ႈမႃးယွၼ်းၵိၼ်ၶဝ်ႈၵူၼ်းမိူင်းၶႃႈၼေႃႈ။ ပေႃးၼႆၵေႃႈ ပေႉၵိၼ်ၵူၼ်းမိူင်း ပေႃးၼၼ် ၵူၼ်းမိူင်းပဵၼ်ၶႃႈလိပ်းၶဝ်ယဝ်ႉ။ ၸဝ်ႈသိူဝ်ထႅၼ်းၵေႃႈဝႃႈ ႁဝ်းယူႇၼႂ်းၵၢင်မိူင်းတႆးၼႆႉ ႁဝ်းလူဝ်ႇမေႃပဝ်ႇပဝ်ႇသူတ်းသူတ်းၼႃႇ။ ပိူၼ်ႈမႄးမႃးပေႉၵိၼ်ၵူၼ်းမိူင်းတႆးႁဝ်းတၢၼ်ႇႁိုဝ်ၼႆၵေႃႈ ၶဝ်ဢမ်ႇႁတ်းတွပ်ႇႁတ်းထဵင်ပိူၼ်ႈသေပွၵ်ႈ။ ၵမ်းဝႃႈ မၢၼ်ႈတင်းဝႃႉ မႃးႁူမ်ႈၵၼ်ၽဵဝ်ႈပႅတ်ႈႁူင်းယႃမဝ်းၵမ်ၶွင်ၶူဝ်းၶဵဝ်ဢႃႈ။ ၵမ်းဝႃႈ မၢၼ်ႈတင်းဝႃႉ မႃးၽဵဝ်ႈပႅတ်ႈၸုမ်းၶေႃးသႅၼ်ႇတိူဝ်ႇ ၶွင်ၶူဝ်းၶဵဝ်ဢႃႈ ႁဵတ်းၼႆတိၵ်းတိၵ်းၼၼ်ႉၼႃႇ။ ဢမ်ႇႁၼ်ၶဝ်ႁတ်းတွပ်ႇတုမ်ႉသင်သေၸိူဝ်ႉသေမဵဝ်းၶႃႈ။ ႁဝ်းတေၸႂ်ယႂ်ႇၶဝ်ႁဵတ်းသင်ၶႃႈလႃႇ။ ပေႃးၸိူင်ႉၼၼ်ၼၼ်ႉ သိုၵ်းၶူဝ်းၶဵဝ်ၼႆႉ မီးႁေၵေႃႈလီယဝ်ႉဝႃႈၼႃႇ။ မီးမႃးၼႆၵေႃႈ မႃးပၼ်တၢင်းတုၵ်ႉၶၵူၼ်းမိူင်းႁဝ်းဢိူၺ်း၊ မၼ်းၵေႃႈဢမ်ႇထူးသင်။ ပေႃးမီးမႃး ၵႂႃႇသၢၼ်ၶတ်းၵူဝ်းၵၢင်ႉႁဝ်းၼႆၵေႃႈ ဢမ်ႇၶိုၼ်းလႆႈၵႂႃႇၵၼ်ႇတေႃးႁေ ပႃးမွၵ်ႇယႃၶဝ်ႈတႅၵ်ႇ ၵႂႃႇၵၼ်ႇတေႃးၵူဝ်းၵၢင်ႉႁေၼႆ ႁဝ်းၶႃႈႁၼ်ၼၼ်ႉၼႃႇ။ မိူဝ်ႈပူၼ်ႉမႃး 2-3 ပီၼႆႉ မီးၸဝ်ႈသိုၵ်းၵေႃႉၶႂ်ႈပီးပီးပွၵ်ႉပွၵ်ႉမၢင်မၢင်ဝႆႉၵၼ်ၼႃႇ၊ မၼ်းလႃႇၵူဝ်းၵၢင်ႉ ယိုဝ်းပႅတ်ႈလႆႈ ယိုဝ်းပႅတ်ႈလႆႈၼႆဝႃႈ။ ၵမ်းလိုၼ်းသုတ်းမႃး လႆႈပႃးမွၵ်ႇယႃၶဝ်ႈတႅၵ်ႇ ႁဝ်းၵႂႃႇၵၼ်ႇတေႃး ၵႂႃႇၵၼ်ႇတေႃးၵူဝ်းၵၢင်ႉၶိုၼ်းၵၼ်ၼႃႇ။ ပေႃးဢမ်ႇၵၼ်ႇတေႃးၼၼ်ႉလႆႈဢႃႈလူး၊ ၵူဝ်းၵၢင်ႉၼႆႉ တူပ်ႇၶဝ်ၶႃႈၼႃႇ၊ ၶဝ်ၵူဝ်တၢႆ ႁၵ်းတူဝ်ၵူဝ်တၢႆ ဝႃႈမဵဝ်းၼႆႉ။ မိူင်းၵူၼ်းၼႆႉၼႆ ငိူဝ်ႈလိူဝ်ၶူဝ်းၶဵဝ် ဢမ်ႇမီးၵႃႈလႂ်ၶႃႈယူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ၊ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၶႃႈ။ မႂ်ႇသုင်ၶႃႈ။